မႂ်ႇသုင်ၶႃႈ သဝၢတ်ႇတီႇၶႃႈ။ မိူဝ်ႈၼႆႉၵေႃႈ တေဢွၼ်ၽူႈတိတ်းတၢမ်းၶဝ် ၶဝ်ႈၵႂႃႇတီႈပွႆးပီမႂ်ႇတႆး။ ၼႆႉၵေႃႈ ၸၽႃးၽူႈၸူမ်း ပႆထဵဝ်ႈငၢၼ်းပီမႂ်ႇတႆး ႁိုဝ် ပီမႂ်ႇထႆးယႂ်ႇၶႃႈ။ ဢၼ်ၼႆႉ တီႈဝတ်ႉၵူႇတဝ်ႈၶႃႈ၊ တီႈၼႆႈပဵၼ်ဝတ်ႉၵူႇတဝ်ႈၶႃႈၼႃႈ။ ၼႆႉၶႃႈ မိူဝ်ႈၼႆႉ ဝၼ်းထီႉ 21 ၶႃႈ၊ မႃးၸဝ်ႉဢိတ်းၼိုင်ႈၶႃႈၼႃႈ။ ပိူၼ်ႈဢမ်ႇပႆႇပိုတ်ႇၵမ်ႈၽွင်ႈၵေႃႈ ပေႃးဝႃႈၵၢင်ၶမ်ႈမႃးတႄႉ တေၵိုၼ်းဢဝ်ၶႃႈၼႃႈ။ ၶႃႈ မႂ်ႇသုင်ၶႃႈ သဝၢတ်ႇတီႇၶႃႈ။ မႃးတူ သိူဝ်ႈၽႃႈထႆးယႂ်ႇၶႃႈ။ ၼႆႉ ၽိုင်ႈပိုတ်ႇ ယင်းမႆႈၵီႇလၢၼ်ႉလႄႈ ပေႃးဝႃႈမႃးၸဝ်ႉၶႃႈ ဝၼ်းၼႆႉ။ เดี๋ยวอีกนิดนึงนี่ จะแบบคึกคักครับ ดูท่าทาง แล้วก็มาดูเสื้อผ้าไว้ก่อน เดี๋ยวก็มาด้วยเสื้อผ้าครับ ၼႆႉၶႃႈၼႃႈ။ တိုၵ်ႉပဵၼ်သိူဝ်ႈၶူဝ်းတႆးၶႃႈၼႃႈ။ လၢၼ်ႉပႃႇလိၵ်ႈတႆးၵေႃႈမီးၶႃႈ ၼႆႉၶႃႈ။ ပႃႇလိၵ်ႈတႆးႁဝ်းၶႃႈ တူၺ်းၸွမ်းၵၼ် ပဵၼ်လၢႆယူႇ။ ဝၼ်းၼႆႉၶႃႈ သိုဝ်ႉသွင်ပပ်ႉယူႇ။ ပႃႇလိၵ်ႈတႆးၼႆႉ တေယူႇတၢင်းၵွင်းမူးၼႆႉၶႃႈၼႃႈ။ ပေႃးၶဝ်ႈၵႂႃႇ ၽၢႆႇတၢင်းၼႆႉယဝ်ႉၼႆၵေႃႈ လဵဝ်ၶႂႃၶႃႈ ၼႆႉၶႃႈ။ ပေႃးၶဝ်ႈမႃးၼႆႉ တေလဵဝ်ၶႂႃ တီႈႁိမ်းၽၵ်းတူၶႃႈ။ ပေႃးၶဝ်ႈမႃးၼႆႉၶႃႈၼႃႈ လႄႈၵေႃႈ မိူဝ်ႈလဵဝ် တေၶိုၼ်ႈၵႂႃႇဝႄႈ တီႈလၢၼ်ႉတႆးၵေႃႉၶဝ်ၶႃႈၼႃႈ။ ၶဝ်ၶၢႆထူဝ်ႇၽူး ၶဝ်ႈၶႅဝ်ႈ။ ตอนนี้ก็จะไปร้านเพื่อนนะครับ พอดีเพื่อนขายอาหารไทยใหญ่ครับ ถ้าคนไหนมาก็อย่าลืมมาสนับสนุนนะครับ ถ้ามาก็เข้ามาที่วัดกู่เต้าเนาะ ก็เลี้ยวขวาตรงเจดีย์ครับ ก็มาเดินมาก่อน ถ้าเลยเจดีย์มาแล้วก็เลยเลี้ยวขวาอีกทีหนึ่งครับ ပေႃးပူၼ်ႉၸေႇတီႇမႃးယဝ်ႉၼႆ မႃးလဵဝ်ၶႂႃဢိၵ်ႇထႅင်ႈတီႈၶႃႈၼႃႈ။ ၼႆႉၶႃႈ ၶဝ်ႈမႃးတၢင်းၼႆႉၶႃႈ။ တေမီးတၢင်းၵိၼ်တႆးလၢႆလၢႆၸိူဝ်ႉ လၢႆလၢႆမဵဝ်းၼႆႉၶႃႈ။ မီးဢႃႇႁၢၼ်ထႆးယႂ်ႇၶႃႈ လၢႆလၢႆယၢင်ႇလႄႈ။ တႆးမီးလၢႆမဵဝ်း ၶႃႈ။ ၶဝ်ႈသွႆးၵေႃႈမီးၼေႃႈ ၶၢင်ႈၶၢင်ႈၼႆႉ။ တႄႇဢၼ်ၼႆႉပဵၼ်ထူဝ်ႇၽူး ၶဝ်ႈၶႅဝ်ႈ လႄႈ ၶဝ်ႈတမ်ငႃးၶႃႈ။ မီးၽိူၼ်ႇၵၼ်ဢဵင်ၶႃႈ သၼပ်ႉသၼုၼ်ၵၼ်။ ၼႆႉၵေႃႈပဵၼ်လၢၼ်ႉတႆးၵေႃႉၼႆႉၶႃႈ။ ထူဝ်ႇၽူး ၶဝ်ႈၶႅဝ်ႈ ယႃႇလိုမ်းမႃးပၼ်ႁႅင်းၶႃႈၼႃႈ။ ၶေႃႈၵေႃႈၶႃႈ မႃးၼႆႉၶႃႈ။ တႆးၵေႃႉၸိုဝ်ႈပဵၼ်ၼၢင်းလႃႈၶိၼ်ၶႃႈ။ ၵႃႈၶႂ်ႈမႃးသင်ႇၵိၼ်ဢဝ်ဢႃႈ။ မႃးတမ်ၸဝ်ႉ မႃးၸဝ်ႉပိူၼ်ႈၼေႃႈၼႃႈ။ မႃးၶႃႈ ၵိၼ်ၸွမ်းၵၼ်ၶႃႈ။ ဢၼ်ၼိုင်ႈ ထူဝ်ႇၽူး ၼႆႉၶဝ်ႈတမ်ငႃးၶႃႈ။ ၶႃႈတေၵိၼ်ၶဝ်ႈၶႅဝ်ႈၵွၼ်ႇ ၼႆႉၶႃႈ ၶဝ်ႈၶႅဝ်ႈၶႃႈ ၼႆႉၼႃႇ။ ၶႅဝ်ႈၼႆႉ ပေႃးၵိၼ်ၼႆႉ ယႃႇပေလိုမ်းသႂ်ႇမၢၵ်ႇၽိတ်ႉၵၼ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ မၼ်းသူမ်ႈသူမ်ႈ ပေႃးသႂ်ႇမၢၵ်ႇၽိတ်ႉၶူဝ်ႈၼႆႉ လႆႈဝၢၼ်တႄႉၶႃႈၼႃႇ။ ဝၢၼ်တႄႉၶႃႈၼႃႇ။ တၢင်းၵိၼ်တႆးႁဝ်းၶႃႈ ၶႃႈတေၵဵပ်းၵိၼ်ၼႃႇၼႃႇ တၢင်းၵိၼ်တႆးၼႆႉ ၶဝ်ႈၶႅဝ်ႈၼႆႉ ၶႃႈမၵ်ႉၼႃႇ။ อันนี้ก็อาหารไทยใหญ่ครับ ที่กำลังกินอยู่เนี่ยครับ ที่กำลังกินนี่เป็นข้าวแคบครับ อร่อยมากครับ ถ้าผู้ชมคนไหนมาเชียงใหม่ อย่าลืมมาชิมดูอาหารไทยใหญ่ครับ อาหารไทยใหญ่ก็จะมีหลายที่เนาะ แต่พอดีวันเนี้ยไทยใหญ่จัดงาน ก็เลยมา จริงๆ น่าจะคนเยอะกว่านี้ครับ อีกนิดนึงเนาะ แต่ตอนนี้ผมมาเช้านิดนึง เพราะว่าผมต้องไปทำงาน เลยมาแวะแต่เช้าเลย เชียงใหม่ก็มีหลายๆ ที่ครับ อาหารไทยใหญ่เนาะ จะมีกาดหลวงก็มี ที่วัดป่าเป้าก็มี แต่ที่นี่ที่กินอยู่เนี่ย เป็นที่วัดกู่เต้า เขาได้มีงานหลายๆ วันนะครับ မိူဝ်ႈလဵဝ်ၵေႃႈ မႃးတူၺ်းတီႈၶူင်ႁွင်ႉၵႂၢမ်းၶႃႈ။ မီးၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇလၢႆလၢႆၵေႃႉမႃးၼႆၶႃႈ။ မီးပီႈၸၢႆးႁၢၼ်လႅင်း၊ ပီႈၼၢင်းသႅင်ဢွၼ်ႇ၊ ပီႈၸၢႆးၸွမ်လိူၼ်၊ ပီႈၸၢႆးလိူၼ်သႆး၊ ပီႈၸၢႆးလွၼ်ႉဝုၼ်း၊ ၼွင်ႉဝၼ်းသႂ်၊ ပီႈၸၢႆးၽူးသႅင်ၶႃႈ လႄႈထႅင်ႈလၢႆလၢႆၵေႃႉၶႃႈၼႃႈ။ ယႃႇလိုမ်းမႃးမူၼ်ႈ